မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတွၼ်ႈၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ပၢႆးမွၼ်းၼိူဝ်တၢင်းႁၢင်ႈၸၼ်ႇၼိူဝ်ႁူဝ်ႉႁၢင်ႈလီလိူဝ်သေၼႆႉၵေႃႈ ဢမ်ႇမီးထႅင်ႈယဝ်ႉၼႆၶႃႈၼေႃႈ။ ႁၢင်ႈၸၼ်ႇၸိူဝ်းၼႆႉ မီးဝႆႉတီႈႁူဝ်ႉၽႃ ဢုတ်ႇလွမ်ႉႁွပ်ႈ ဝတ်ႉၵျွင်းႁူဝ်ၶူဝ် ပွၵ်ႉမိူင်းယွင်း ၸႄႈဝဵင်းမိူင်း ၸႄႈတွၼ်ႈလမ်းပုၼ်း မိူင်းထႆးပွတ်းႁွင်ႇၼႆၶႃႈဢေႃႈ။ ႁၢင်ႈၸၼ်ႇၸိူဝ်းၼႆႉ ၸဝ်ႈပၢၼ်းသီၶဝ် ဢဝ်သီၶႆမၼ်း ယွမ်ႉသီတႅမ်ႈၸၼ်ဝႆႉ တေပဵၼ်ႁၢင်ႈၽၢင် လွင်ႈယူႇသဝ်းၵိၼ်သၢင်ႈ လွင်ႈၽိင်ႈငႄႈၽိင်ႈထုင်း ၵူၼ်းၼႂ်းပွၵ်ႉၼႂ်းဢိူင်ႇဝဵင်းယွင်း တီႈလမ်းပုၼ်းၼၼ်ႉၼႆၶႃႈၼေႃႈ။ တီႈၼႂ်းဢိူင်ႇဝတ်ႉၵျွင်းႁူဝ်ၶူဝ်လမ်းပုၼ်းၼၼ်ႉ လိူဝ်သေမီးပီႈၼွင်ႉထႆး ပီႈၼွင်ႉမိူင်းယဝ်ႉသေပၢႆဢမ်ႇၵႃး သမ်ႉပၢႆမီးပႃးထႅင်ႈ ပီႈၼွင်ႉတႆးယွင်း ပီႈၼွင်ႉတႆးလူင် ယူႇသၢင်ႈၵိၼ်သဝ်းဝႆႉ။ တီႈၼႂ်းႁၢင်ႈၸၼ်ႇၸိူဝ်းၼႆႉ တေလႆႈႁၼ်ပႃးၽိင်ႈထုင်း ပီႈၼွင်ႉတႆးတင်းၼမ်ၼႆၶႃႈၼေႃႈ။ ႁၢင်ႈၸၼ်ႇၼိူဝ်ႁူဝ်ႉၸိူဝ်းၼႆႉ ယိူင်းဢၢၼ်းတႃႇပဵၼ်တီႈလႄႇလၢဝ်းလဵပ်ႈႁဵၼ်း ၽိင်ႈထုင်းယဵၼ်ငႄႈ လွင်ႈၵိၼ်လွင်ႈယူႇသဝ်း ၵူၼ်းၼႂ်းပိုၼ်ႉတီႈသေ ၽၢႆႇၽွင်းငမ်းၸႄႈဝဵင်းလႄႈ ၽူႈမီးပုၼ်ႈၽွၼ်း ၼႂ်းဢိူင်ႇၼႂ်းပွၵ်ႉ ႁူမ်ႈၵၼ်ၶိုင်ပွင် မွၵ်ႇႁႂ်ႈၽူႈမေႃၸၼ်ႁၢင်ႈ လူင်ႉလႅၼ်ႇပၢၼ်းသီၶဝ် မႃးတႅမ်ႈၸၼ်ဝႆႉၼႆၶႃႈဢေႃႈ။ ယၢမ်းလဵဝ် ႁၢင်ႈဢၼ်ၸၼ်ယဝ်ႉတူဝ်ႈၵႂႃႇ တင်းယၢဝ်းတေမီးမွၵ်ႈ 100 မီႇတႃႇ ယင်းပႆႇယဝ်ႉတူဝ်ႈလီ တေသိုပ်ႇတႅမ်ႈၸၼ်ၵႂႃႇထႅင်ႈၼႆၶႃႈဢေႃႈ။ လႄႈၼႆႉၵေႃႈ ပဵၼ်ပၢႆးမွၼ်းၼိူဝ်တၢင်းႁၢင်ႈၸၼ်ႇၼိူဝ်ႁူဝ်ႉႁၢင်ႈလီလိူဝ်သေၼႆႉၵေႃႈ ဢမ်ႇမီးထႅင်ႈယဝ်ႉၼႆၶႃႈၼေႃႈ။ ႁၢင်ႈၸၼ်ႇၼိူဝ်ႁူဝ်ႉၸိူဝ်းၼႆႉ တေမီးဝႆႉတီႈဝတ်ႉၵျွင်းႁူဝ်ၶူဝ် တီႈလမ်းပုၼ်းၼႆၶႃႈဢေႃႈ။